ဢၼ်မီးဝႆႉထႆးၵေႃႈမီး ဢၼ်မီးဝႆႉထႆးၵေႃႈလီ မီးဝႆႉထႆးၵေႃႈလီ ဢွၼ်ၵၼ်တေႃႇသူႈ ႁႂ်ႈမိူင်းထႆးၼႆႉ မၵ်းမၼ်ႈပၼ်တႆးၼႆႉ ပဵၼ်ၸုၼ်ၽဝ်ႇၼႃႇ ပဵၼ်ၸၢဝ်းၶိူဝ်းလဵၵ်ႉလဵၵ်ႉၵွၼ်ႇ ၶိူဝ်းၼိုင်ႈ ႁႂ်ႈၶဝ်ပႃးဝႆႉၼႂ်းၵဝ်ႈၸုၼ်ၽဝ်ႇ 10 ၸုၼ်ၽဝ်ႇ ၸၢဝ်းပႃးတႆးၼႆႉ။ မိူဝ်ႈလဵဝ်ၼႆႉ ပိူၼ်ႈၼႆႉ ပိူၼ်ႈတေႃႇသူႈႁႂ်ႈမီးၸုၼ်ၸၢတ်ႈဢႃႈ၊ ႁဝ်းၼႆႉသမ်ႉ တေႃႇသူႈႁႂ်ႈမီးၸုၼ်ၽဝ်ႇ တူၺ်းၶႃႈလူး တၢင်းယိူင်းဢၢၼ်းတႆးႁဝ်းၶႃႈၼႃႇ။ ၼႂ်းမိူင်းတႆးၵေႃႈ မိူၼ်ၵၼ်ၼႃႇ၊ မိူင်းတႆးၼႆႉ ႁဝ်းၶႃႈမႃးတူၺ်း ဝႃႉၶဝ်ၼႆႉ ၶဝ်ဢမ်ႇၸႂ်ႈ ဝႃႉၶဝ်ၼႆႉ ၶဝ်တေႃႇသူႈတွၼ်ႈတႃႇသင်၊ ၶဝ်တေႃႇသူႈတွၼ်ႈတႃႇမီးၸိူဝ်ႉၸၢတ်ႈဝႃႉၶႃႈ။ မိူဝ်ႈတၢင်းၼႆႉ ၶဝ်မီးၸိူဝ်ႉၸၢတ်ႈ ၶဝ်မီးၸၢဝ်းၶိူဝ်းဝႃႉၵူၺ်း။ ၵမ်းၼႆႉ ၶဝ်လႆႈတေႃႇသူႈႁႂ်ႈမီးၸိူဝ်ႉၸၢတ်ႈဝႃႉ။ ၵႃႈမႃးၸိူဝ်ႉၸၢတ်ႈဝႃႉၼႆႉ ဢဝ်ၶိူဝ်းဝႃႉၵူၺ်း ဢမ်ႇၸႂ်ႈ၊ ဢဝ်ၵူႈၸၢဝ်းၶိူဝ်း ဢၼ်တပ်ႉသိုၵ်းဝႃႉၵုမ်းၵမ်လႆႈ ၵူႈၸၢဝ်းၶိူဝ်းၶႃႈ။ မိူၼ်ပဢူဝ်းၵေႃႈ မိူၼ်ၼၼ်မူတ်းလႄႈၼႃႇ။ ပဢူဝ်းဢမျိုးသားၼႆႉၼႆႉ ၶဝ်လႆႈတႅမ်ႈၸိူင်ႉၼႆၶႃႈ မူတ်းလႄႈ။ ၶဝ်ဝႃႈ ပဢူဝ်းပီႇၼီႇၼႆႉ ၶဝ်ဝႃႈဢႃႈၼႃႇ၊ ၶဝ်ဝႃႈ ပဢူဝ်းဢမျိုးသားၼႆႉ ယင်း တႆးၵေႃႈယဝ်ႉ သင်ၵေႃႈယဝ်ႉ တီႈယူႇၼႂ်းပိုၼ်ႉတီႈၶဝ်ၵုမ်းၵမ်ၼၼ်ႉ ၶဝ်တေမၵ်းမၼ်ႈပဵၼ်ၸၢဝ်းၶိူဝ်းၼႂ်းမိူင်းပဢူဝ်း။ ၶဝ်မီးယိူင်းဢၢၼ်းတူဝ်ၼႆႉမႃးၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝႃႈတႆးၼႆႉၼႆႉ ပေႃးႁဝ်းဢမ်ႇလဵပ်ႈႁဵၼ်းတူၺ်းလီလီ ဢမ်ႇဢဝ်ဢၼ်ပူၼ်ႉမႃးပဵၼ်တွၼ်ႈသွၼ် ဢမ်ႇဝူၼ်ႉပႃးတႃႇလုၵ်ႈလၢၼ်ႁဝ်းၶႃႈ ဝၼ်းတၢင်းၼႃႈၼႆႉတႄႉ ၶိူဝ်းတႆးၼႆႉ မၼ်းတေပဵၼ်ၶိူဝ်းဢၼ်လဵၵ်ႉလဵၵ်ႉၵွၼ်ႇ ၶိူဝ်းၼိုင်ႈၼႆႉ ယူႇၼႂ်းၵႄႈၵၢင်ဝႆႉ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းတူၺ်းၶႃႈလႄႈ ဝၼ်းပွႆးဝႃႉၶဝ်ဝႃႈၼႃႇ ဝႃႉပီႈၼွင်ႉဝႃႉၶဝ် ၶဝ်ႁိုဝ် ၵူႈၸၢဝ်းၶိူဝ်း ဢၼ်သူမီးၽိင်ႈငႄႈၽိင်ႈထုင်းၼၼ်ႉ ဢဝ်မႃးတဵၼ်ႈ ဢဝ်မႃးၵႃႈလႄႈ တႆးၵေႃႈ ႁႆႇၵွင်ႁႆႇမွင်း ၼူၵ်ႉတူဝ်းၶူဝ်း ၶေႃးမူဝ်းယၢဝ်း မူတ်းတူဝ်ၵေႃႈၼေႃႈ။ ဢၼ်လိူင်ႈၶဵဝ်လႅၼ်သႂ်ႇတွမ်တူဝ်မၼ်းၼႆႉ ၵိင်ႈဢိူၵ်ႇလိူတ်ႇဢိူၼ်ႈလိူၼ်ၼႃႇ။ ဢဝ်ပႆ ပေႃးဝႃႈၵူၼ်းလူင်ဝႃႉမႃးၼႆၵေႃႈ ဝႃႉၵူၼ်းလူင်ဝႃႉ ၶီႇၵႃးၼပ်ႉယမ်ၵႂႃႇၼႆ ၵွင်ႈလဝ်းယႂ်ႇလဝ်းလူင် ဢဝ်ပႃးတရူၼ်း ဢဝ်ပႃးႁႄႇလီၶွပ်ႉတႃႇ ဢဝ်မႃးၼႄၼႃႇ။ တႆးၵေႃႈ ဢဝ်ၵွင်ႈမွင်ႈ တိင်ႇယွင်ႇ တိင်ႇယွင်ႇ ၵႂႃႇႁပ်ႉတွၼ်ႈၵူၼ်းလူင်မၼ်း ၵမ်းလိုၼ်းမႃးၵေႃႈ ၶုပ်းဝႆႈထႅင်ႈၼႆ။ ဢၼ်ၼႆႉၶႃႈၼႃႇ မၼ်းလူတ်းၸၼ်ႉတႆးဢႃႈၼႃႇ မၼ်းလူတ်းၸၼ်ႉတႆး ယွၼ်ႉဝႃႈၼႆ ယွၼ်ႉပိူဝ်ႈသိုၵ်းတႆးႁဝ်း ၸိူဝ်းဢွၼ်ႁူဝ်ၵူၼ်းလူင်သိုၵ်းတႆးႁဝ်းၼႆႉ ဢဝ်သုၼ်ႇတူဝ်ပဵၼ်ယႂ်ႇဢႃႈၼႃႇ ဢမ်ႇဢဝ်ၸိူဝ်ႉၸၢတ်ႈပဵၼ်ယႂ်ႇဢႃႈ။ ၸွင်ႇလႆႈဝႃႈ ၵူၼ်းဢဝ်သုၼ်ႇတူဝ်ပဵၼ်ယႂ်ႇၼႆႉ မၼ်းၵေႃႈလႆႈသုၼ်ႇတူဝ်မၼ်းၵူၺ်း၊ မၢၵ်ႈမီးၼႃႇၼႆၵေႃႈ မၼ်းမၢၵ်ႈမီးတႃႇတူဝ်မၼ်းၵူၺ်း။ ၵူၺ်းၵႃႈ ၸိူဝ်ႉၶိူဝ်းမၼ်းၼႆႉ ပေႃးၸိူဝ်ႉၶိူဝ်းမၢၵ်ႈမီးမႃးၼႆ ပိူၼ်ႈၵေႃႈမႃးယွၼ်းၵိၼ်ဢဝ်ဢႃႈၼႃႇ။ ယွၼ်ႉပိူဝ်ႈတပ်ႉသိုၵ်းမၼ်း ႁူမ်ႇလူမ်ႈမႃးယဝ်ႉၶႃႈၼႃႇ၊ ယွၼ်ႉပိူဝ်ႈႁၼ်သုၼ်ႇတူဝ်ၼႃႇ ၼႃႇ။ တႆးႁဝ်းၼႆႉ သွၼ်ၵၼ် ဢွၼ်ၵၼ် ႁၼ်သုၼ်ႇတူဝ်ၽႂ်တူဝ်မၼ်းၵူၺ်းၼႃႇ။ ဢၼ်ၵႂႃႇယူႇတၢင်ႇမိူင်းၵေႃႈ တူဝ်ၵဝ်ႇလွတ်ႈၵေႃႈလွတ်ႈဢႃႈ ဢမ်ႇသူၼ်ၸႂ်ဢႃႈ။ ၵၢၼ်ဝၢၼ်ႈမိူင်းႁဝ်း ပဵၼ်ၸိူင်ႉႁိုဝ် ၵၢၼ်ၸိူဝ်ႉၶိူဝ်းတေပဵၼ်ၸိူင်ႉႁိုဝ် ဝၼ်းမိူဝ်းၼႃႈၼႃႇ။ လုၵ်ႈႁဝ်းလၢၼ်ႁဝ်း ၶႂ်ႈမေႃၵႂၢမ်းတႆးၵေႃႈယဝ်ႉ မေႃၵေႃႈယဝ်ႉမၼ်းၼႃႇ ပွႆႇၵေႃႈယဝ်ႉ။ ဝၼ်းမိူဝ်းၼႃႈမႃး ႁဝ်းၵေႃႈတၢႆၵႂႃႇၵေႃႈယဝ်ႉ။ တႆးႁဝ်းၶႃႈၼႆႉ မၼ်းပဵၼ်ၸိူင်ႉၼႆ။ တႄႇဝႃႈ ၵူၼ်းဢွၼ်ႁဵတ်းၵၢၼ်မိူင်းႁဝ်းၵေႃႈ ႁၼ်သုၼ်ႇတူဝ် ႁဵတ်းတၢင်းၽႂ်တၢင်းမၼ်း ၵမ်းလိုၼ်းသုတ်းမႃး ၸွင်ႇပေႉပိူၼ်ႈလႆႈ ဢမ်ႇပေႉပိူၼ်ႈလႆႈၼႃႇ။ မဵဝ်းၵၢၼ်မိူင်းၼႆႉ မၼ်းလူဝ်ႇၽွမ်ႉႁူမ်ႈၵၼ်၊ မဵဝ်းၵၢၼ်မိူင်းၼႆႉ လူဝ်ႇမီးဢဵၼ်ႁႅင်းၼႃႇ။ ပေႃးဝႃႈ ႁဵတ်းၵဝ်ႁဵတ်းမႂ်းၵေႃႈလႆႈ မၼ်းႁဵတ်းၵိၼ်ၵၢၼ်မိူင်းၵူၺ်းၼႃႇ။ ၵူႈၸုမ်းၸုမ်း သူၸဝ်ႈတူၺ်းၶႃႈ၊ ပျီႇတူႉၸိတ်ႉၵေႃႈယဝ်ႉ၊ ၶူဝ်းၶဵဝ်ၵေႃႈယဝ်ႉ၊ ၶူဝ်းလၢႆးၵေႃႈယဝ်ႉ၊ ၵူၼ်းလူင်မၼ်းၼႆႉ ပဵၼ်သထေးလိပ်းၶႃႈ။ ထၢမ်ဝႃႈ ယဝ်ႉ ၸၼ်ႉလိၵ်ႈ တွၵ်ႇတိူဝ်ႇ တွၵ်ႇတႃႇ မိူင်းလႂ်မႃးလႃႇ မီးၼႃႇ။ မေႃလိၵ်ႈတႆးႁေ မၢင်ၵေႃႉၵေႃႈ မေႃလိၵ်ႈမၢင်ၵူႈၵူႈၵႃႈႁေ ပဵၼ်ၸဝ်ႈပဵၼ်ၶုၼ်ၵႂႃႇလႄႈ ၵူၼ်းမိူင်းဢဝ်ၵွင်ႈမွင်းႁပ်ႉတွၼ်ႈၵႂႃႇလႄႈ ၵူၼ်းမိူင်း ႁဵတ်းၶဝ်ႈလီၽၵ်းဝၢၼ်လဵင်ႉ မၼ်းမွၵ်ႈပဵၼ်ၶုၼ်ၼႆၼႃႇၵူၺ်းၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ၸိူဝ်ႉၸၢတ်ႈတႆးဝႃႈၼၼ် မၼ်းတေႁၢႆလၢႆ မၼ်းတေၵိုတ်းထႅင်ႈၸၢဝ်းၶိူဝ်းတႆး မၼ်းတေပဵၼ်ၸိူင်ႉၼႆၵူၺ်းၼႃႇ။ ႁဝ်းၶႃႈမႃးတူၺ်းလႄႈ ၼႂ်းၼႃႈတီႈတၢင်းၶဝ်ၵုမ်းၵမ်ဝႆႉႁေ ပေႃးပဵၼ်ဝၼ်းပွႆးမႃးၼႆ ၶဝ်လႆႈၽိတ်ႈမွၵ်ႇႁဝ်း ၶဝ်လႆႈႁွင်ႉႁဝ်းၵႂႃႇ။ ယွၼ်ႉပိူဝ်ႈၶဝ်ႁၼ်ဝႃႈ ႁဝ်းၼႆႉ ဢမ်ႇၸႂ်ႈတွၼ်ႈတႃႇႁဵတ်းပၼ်ၵူၼ်းၶိူဝ်းလွႆႁဝ်းၵူၺ်း၊ ႁဝ်းႁဵတ်းပၼ်ၵူႈတႃႇၵူႈၸၢဝ်းၶိူဝ်းတႆးၵေႃႈ လူဝ်ႇလႆႈမႃးၼႂ်းပၢင်ပွႆးၼႆႉ။ တေလႆႈသႂ်ႇသိူဝ်ႈၶူဝ်းတႆးၼေႃႈ ၵႂႃႇပူၵ်းၸွမ်ပိဝ်တဢၢင်းဢႃႈၼေႃႈ၊ ၸွမ်ပိဝ်ၶၢဝ်လႅင်ၼႂ်းၵၢင်ၼၼ်ႉၼႃႇၼေႃႈ။ ၶဝ်လႆႈ ၶၢဝ်ၼႂ်းၵၢင် လႅင်ၼႂ်းၵၢင် ၶဵဝ်သွင်ၽၢႆႇ လႅင်ၼႂ်းၵၢင်ၼၼ်ႉၶႃႈၼေႃႈ။ ၶဝ်လႆႈႁဵတ်းၼၼ်ႉၼႃႇ။ ၵေႃႈယဝ်ႉ ၵဝ်ၵၢင်ႁဵတ်းၵေႃႈယဝ်ႉ တႆးၼႆႉ တေလႆႈႁၢင်ႈႁႅၼ်းၵွင်ႁႅၼ်းမွင်း ၵေႃႈႁပ်ႉတွၼ်ႈ ၵႂႃႇၵႃႈၵႂႃႇတဵၼ်ႈ ၵျွၵ်းဝႅၼ် ႁွင်ႉၽဵင်းၵႂၢမ်း ဢၼ်ၼၼ်ႉ လႆႈပိူၼ်ႈပၼ်ႁဝ်းၵူၺ်းၼႃႇ။ ဢၼ်ၼၼ်ႉလႄႈ ႁဝ်းၺႃးၸိူင်ႉၼႆၵေႃႈၼႃႇ ႁဝ်းၺႃးၸိူင်ႉၼႆၵေႃႈ တႆးႁဝ်း တွင်းဝႃႈ ႁဝ်းလီႁူႉတူဝ် ၵူၼ်းလူင်တႆးႁဝ်းၼႃႇ။ ယႃႇပေၶႂ်ႈယူႇၼႂ်းထိူၼ်ႇၼႂ်းပႃႇၼႆ ပဵၼ်ၵူၼ်းလူင်ၼႆ လုၵ်ႈၼွင်ႉတပႄး ႁွပ်ႈၼႃႈႁွပ်ႈလင် ပႂ်ႉယၢမ်းပၼ်သူၸဝ်ႈ ဝၼ်းဝၼ်းၶိုၼ်းၶိုၼ်းၼႆ လူဝ်ႇၵိၼ်လူဝ်ႇယမ်ႉ ဢဝ်ၵူၼ်း လုၵ်ႈၼွင်ႉတပႄး ႁဵတ်းလဵင်ႉ ဢဝ်လုၵ်ႈလၢင်းမၼ်းမႃး ၵူႈဝၼ်းဝၼ်းလႃႈ သိုပ်ႇသိုပ်ႇ တပ်ႉသိုၵ်းတႆး ၵူၼ်းလူင်တႆးႁဝ်းဝႃႈၼေႃႈ ဢဝ်ၵူၼ်းမိူင်းႁဝ်းမႃးႁဵတ်းၶႃႈလိပ်းၽွင်ႈၵူႈဝၼ်းၼႃႇ ၼႃႇ။ ပေႃးဝႃႈၶႃႈၸႂ်ႉၼႆတႄႉ ပႆႇဝႃႈထုၵ်ႇၶႃႈလိပ်းၼႆတႄႉ ၶႂ်ႈၸိုဝ်ႈၸႂ်ႈဢေႃႈ ယွၼ်ႉဝႃႈ ပေႃးဝႃႈၶႃႈၸႂ်ႉၼႆ လုၵ်ႈၼွင်ႉလုၵ်ႈၸၢင်ႈၼႆ မၼ်းယင်းပၼ်ငိုၼ်းလိူၼ်ၼႆၶႃႈၼႃႇ။ ပေႃးဝႃႈၶႃႈလိပ်းၼႆတႄႉ မႂ်းမီးၼႃႈတီႈႁဵတ်းၵၢၼ်ၼႆဝႃႈ ၼႃႇ မႂ်းမီးၼႃႈတီႈႁဵတ်းၵၢၼ်ဢႃႇ။ ၵူၺ်းၵႃႈ ၵဝ်တေဢဝ်သင်လႅၵ်ႈမႂ်းမႃး ၵဝ်တေဢဝ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႅၼ်ႇလိၼ် ၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇၼႆႉ လႅၵ်ႈမႂ်းမႃး တူၵ်းပုၼ်ႈၽွၼ်းတႃႇႁၢပ်ႇၵၢၼ်ဝၢၼ်ႈမိူင်းယဝ်ႉ တူၵ်းပုၼ်ႈၽွၼ်းတႃႇႁၢပ်ႇၵၢၼ်ၸိူဝ်ႉၸၢတ်ႈယဝ်ႉ ပေႃးတၢႆၵႂႃႇၵေႃႈ လူဝ်ႇသၢၵ်ႈသၢႆၸႂ်တႅၼ်းတၢင်ဝၢၼ်ႈမိူင်းယဝ်ႉ။ ဢၼ်ၼႆႉၵေႃႈ တေလႆႈမႂ်းမႃးၸႂ်ႉပဵၼ်ၶိူင်ႈမိုဝ်းၵဝ်ၼႆႉ ၵႂၢမ်းၶေႃႈၼႆႉၵေႃႈ တေဢဝ်မႂ်းမႃးၸႂ်ႉႁဵတ်းၵူၼ်းၽဵဝ်ႈပတ်းၼႂ်းႁိူၼ်းၵဝ်ၼႆႉ ၵႂၢမ်းၶေႃႈၼႆႉၵေႃႈ တေဢဝ်မႂ်းမႃးသူင်ႇလုၵ်ႈသူင်ႇလၢင်းၵဝ်ႁူင်းႁဵၼ်းၼႆႉ ၵႂၢမ်းၶေႃႈၼႆႉၵေႃႈ တေၸႂ်ႉမႂ်းပႂ်ႉယၢမ်းတၢႆတႅၼ်းတၢင်ၵဝ်ၼႆႉ ၼႃႇ ဢဝ်ၵႂၢမ်းဢၼ်ၼႆႉလၢၵ်ႈလႅၵ်ႈၵဝ်ၼႆႉ ၼႃႇ။ မိူဝ်းယူႇၼမ်ႉတူႈဢႃႈ ဢၼ်ၼႆႉပဵၼ်သိုၵ်းၶူဝ်းၶဵဝ်ၵဝ်ႇၼႃႇ ႁၢႆပႅတ်ႈလႄႈၼႃႇ။ ပေႃႈမႄႈယူႇတီႈလႂ် မၢင်ႉပႅတ်ႈလႄႈ။ ပေႃးတိုၵ်းၵၼ်မႃး ပိူၼ်ႈတေၸႂ်ႉလွၵ်းလၢႆးၼၼ်ႉၼႃႇၶႃႈၼႃႇ။ မိူၼ်ၸိူင်ႉသိုၵ်းၵူဝ်းၵၢင်ႉလႄႈ သိုၵ်းဝၢၼ်ႈႁႆးတိုၵ်းၵၼ်ၼႆၵေႃႈ ဢၼ်ၼႆႉပဵၼ်သိုၵ်း ပေႃႈမႄႈသိုၵ်းဝၢၼ်ႈႁႆးၼႃႇ ပိူၼ်ႈမၢင်ႉထႅင်ႈၵမ်းၼႆႉ။ ပေႃးသိုၵ်းမိူဝ်း တေမိူဝ်းယူႇၵမ်းၼႆႉ ဢမ်ႇၸၢင်ႈမိူဝ်းယူႇၵမ်းၼႆႉ။ ပေႃးဢဝ်တပ်ႉသိုၵ်းၶဝ်မိူဝ်းတင်ႈၵမ်းၼႆႉ ပိူၼ်ႈႁုပ်ႈပႅတ်ႈယဝ်ႉၵမ်းၼႆႉ။ ၼၼ်ႉၼႃႇ ၸင်ႇဝႃႈ တႆးႁဝ်းၶႃႈ သုမ်းၵၢၼ်သိုၵ်းပိူၼ်ႈၼႃႇ။ ဢၼ်ႁဝ်းသုမ်းၵၢၼ်သိုၵ်းပိူၼ်ႈၼၼ်ႉ ဢမ်ႇၸႂ်ႈဝႃႈ ပိူၼ်ႈၵႄႈၼႃႇ ၶႅၼ်ႇၼႃႇ လႄႈ မႃးတိုၵ်းပႅတ်ႈတႆး ဢမ်ႇၸႂ်ႈၵေႃႈ။ ၽူႈၼမ်းသိုၵ်းတႆးႁဝ်း ႁၼ်သုၼ်ႇတူဝ် ဢၼ်ၼႆႉ တႃႇၵဵပ်းၶွၼ်ႇၵေႃႈဝႃႈ ဢၼ်ၼႆႉ တႃႇၵဵပ်းသိုၵ်းၵေႃႈဝႃႈ ဢၼ်ၼႆႉ တႃႇၶၢႆယႃႈမႃႉၵေႃႈ ဢၼ်ၼႆႉ တႃႇၵႃႉယႃႈလမ်ၵေႃႈဝႃႈ ဢၼ်ၼႆႉ တႃႇတတ်းမႆႉၵေႃႈဝႃႈ ဢၼ်ၼႆႉ တႃႇၵဵပ်းၶွၼ်ႇၵေႃႈဝႃႈ။ ၽူႈၼမ်းတႆးႁဝ်း ပိူၼ်ႈႁၼ်မွၵ်ႈၵႃႈၼႆႉသေလႄႈ ပဵၼ်ၶုၼ်ၼႂ်းပႃႇဢႃႈ။ ၽႂ်လႄႈပဵၼ်ၶုၼ်ၼႂ်းပႃႇလႃႇၼႆႉ လိူဝ်သေယူႇဝၢၼ်ႈႁႆး လိူဝ်သေယူႇလွႆတႆးလႅင်းၼႆႉ ၽူႈၼမ်းတႆးသွင်ၽၢႆႇၼႆႉ ယူႇတီႈလႂ်ၶႃႈ။ ၵေႃႉၼိုင်ႈၵေႃႈ ႁႂ်ႈမၼ်းၵတ်းယဵၼ်ဢဝ် ၵႂႃႇယူႇပၢင်သၢင်းႁေ ၵေႃႉၼိုင်ႈၵေႃႈ ႁႂ်ႈမၼ်းၵတ်းယဵၼ် ၵႂႃႇယူႇမိူင်းထႆးႁေ ၼႆၵေႃႈၼႃႇ တီႈယူႇတပ်ႉသိုၵ်းတႆး ၵူၼ်းလူင်မၼ်းၵေႃႈ ႁဝ်းဝႃႈၼႆ။ ႁဝ်းဢမ်ႇသုမ်းၶႃႈၼႆႉ သုမ်း ၶၢၼ်ႉၸႂ်ၶႃႈၼႃႇ သိုၵ်းတႆး ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈႁဝ်းဢမ်ႇၽွမ်ႉမၼ်းၼႆလႄႈ ဢမ်ႇႁူမ်ႇလူမ်ႈပၼ်လႆႈၽႅၼ်ႇလိၼ်ႁဝ်းၼႃႇ ၼႃႇ။ ပေႃးဢမ်ႇႁူမ်ႇလူမ်ႈၽႅၼ်ႇလိၼ်ႁဝ်းၼႆ ဢမ်ႇႁူမ်ႇလူမ်ႈပၼ်လႆႈၽႅၼ်ႇလိၼ် ဢမ်ႇႁူမ်ႇလူမ်ႈပၼ်လႆႈပၼ်ၵူၼ်းမိူင်းႁဝ်းၼႆ တေမီးၽႂ်မႃးႁဵတ်းဝၢၼ်ႈမိူင်းၶိုၼ်ႈယႂ်ႇၶႃႈ။ တေဢဝ်သိုၵ်းၵႂႃႇႁဵတ်းၶႃႈၼႆ ဝၢၼ်ႈမိူင်းၶိုၼ်ႈယႂ်ႇၼၼ်ႉ။ လိူဝ်သေဝႃႈ ဢဝ်ၵူၼ်းမိူင်းႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ မၼ်းၸင်ႇၵဝ်ႇတီႈလႂ်။ ၵမ်းၼႆႉ ပေႃးၵူၼ်းမိူင်းႁဝ်းဢမ်ႇယူႇလႆႈ တေႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇလႆႈ မၼ်းၸင်ႇၶိုၼ်ႈယႂ်ႇလႆႈၶႃႈၼေႃႈ။ ၶႃႈဝႃႈတေထွႆလင်ဢေႃႈ ပီႈဢမ်ႇဝႃႈၼၼ်ႁႃႉ။ ႁဵတ်းႁိုဝ်လႄႈဝႃႈ ဢမ်ႇထွႆလင်ဢေႃႈ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ။ မိူင်းတႆး 55 ၸႄႈဝဵင်းဢႃႈ မိူဝ်ႈလဵဝ်ႁဝ်းၵိုတ်းလၢႆၸႄႈဝဵင်းၵေႃႈယဝ်ႉ တႆးဢုပ်ႉပိူင်ႇလႆႈလီလီလႄႈ ဢမ်ႇမီးၸုမ်းမီးၵွင်ႈၵၢင်ႇတၢင်ႇၸုမ်း ဢမ်ႇမီးသိုၵ်းမၢၼ်ႈမႃး မီးတီႈလႂ်ၶႃႈ။ ၶဝ်ထၢမ်ၼႆၼႃႇၵႃႈ ၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ၼႆႉ မိူဝ်ႈလဵဝ်မီးယူႇၼႃႇ သႅၼ်ဝီ မီးသိုၵ်းမၢၼ်ႈသေတူဝ် ၼမ်ႉတူႈ မီးသိုၵ်းမၢၼ်ႈသေတူဝ် ဢၼ်ၼၼ်ႉ တီႈထီႇဢႅၼ်ႇဢႄႇလ်ဢေႇ ၶဝ်ၵုမ်းၵမ် ၵမ်းၼႆႉ ၵူတ်ႉၶၢႆ မီးသိုၵ်းမၢၼ်ႈသေတူဝ် ၼေႃႈ၊ ၼမ်ႉၶမ်း မီးသိုၵ်းမၢၼ်ႈသေတူဝ် ၼႃႇ ၸိူင်ႉၼႆ။ ယွၼ်ႉပိူဝ်ႈၼႆ ပိူၼ်ႈမႃးလိုၼ်းႁဝ်းၼႃႇၼႆႉ ၼႃႇ။ တႆးႁဝ်းလူး မိူင်းပၼ်ႇ ၸွင်ႇမီးၶႃႈၼႆ သိုၵ်းမၢၼ်ႈ မီးၵူႈတီႈ။ မိူင်းၼၢႆးၶဝ်လူး ၵေႃႈမီးဢႃႈ။ ၵေးသီးၶဝ်လူး ၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး ၸွင်ႇမီးၶႃႈၼႆ၊ မိူင်းသူႈၶဝ်လူး ၸွင်ႇမီးၶႃႈၼႆ၊ မီးၵူႈၸႄႈဝဵင်းၶႃႈၼႃႇ ၽူႈၶဵၼ်ႁဝ်း။ ၸင်ႇဝႃႈ ၵမ်းလိုၼ်းသုတ်းမႃး ႁဝ်းလၢတ်ႈဝႃႈ ႁဝ်းဢၢၼ်းတေႃႇသူႈမၢၼ်ႈၼႆ ယိပ်းၵွင်ႈၵၢင်ႇၸႂ်ၶႃႈၼႆ။ ဝၼ်းမိူဝ်ႈၼႆႉ လႆႈၶိုၼ်းပိုင်ႈသိုၵ်းမၢၼ်ႈၶိုၼ်းၼႃႇ တပ်ႉသိုၵ်းတႆးႁဝ်း ၵူႈၽၢႆႇၽၢႆႇ။ ပျီႇတူႉၸိတ်ႉၵေႃႈ ပိုင်ႈသိုၵ်းမၢၼ်ႈၼႆယူႇၵႂႃႇ၊ ၶူဝ်းၶဵဝ်ၵေႃႈ ပိုင်ႈသိုၵ်းမၢၼ်ႈၼႆယူႇၵႂႃႇ၊ ၶူဝ်းလၢႆးၵေႃႈ ပိုင်ႈသိုၵ်းမၢၼ်ႈၼႆယူႇၵႂႃႇ။ ဢၼ်ႁဝ်းဝႃႈ တေတေႃႇသူႈသိုၵ်းမၢၼ်ႈၼေႃႈ ၵႂႃႇတီႈလႂ်မႃးလႃႇ ၵမ်းၼႆႉ ဢမ်ႇၸၢင်ႈၵႂႃႇတေႃႇသူႈ၊ ပေႃးတေႃႇသူႈပုပ်ႉၼႆၵေႃႈ ၶႅၼ်းသုမ်းၼမ်လိူဝ်ၵဝ်ႇဢႃႈ ၵမ်းၼႆႉ။ ယွၼ်ႉဝႃႈ တႆး သိုၵ်းတႆးႁဝ်း ၵူၼ်းလူင်တႆးၼႆႉ ၵိၼ်ၶၢဝ်းယၢမ်းလၢႆၵေႃႈ ထဝ်ႈၵေႃႈ ၸမ်တၢႆယဝ်ႉ ႁင်းၽႂ်ႁင်းမၼ်းၶႃႈၼႃႇ။ ဢၼ်ၼၼ်ႉ ႁဝ်းလီလႆႈလႅၵ်ႈလၢႆႈယဝ်ႉ ၵႃႈပၢၼ်မႂ်ႇ ႁဝ်းတေထိုဝ်တႆးႁဝ်းၼႆႉ ႁႂ်ႈပေႃးပဵၼ်ဢၼ်ၼိုင်ႈလဵဝ်ၼႆႉ ႁႂ်ႈပေႃးၵႅတ်ႇၶႄၽႅၼ်ႇလိၼ်ႁဝ်းလႆႈလီလီ။ မိူၼ်ၸိူင်ႉဝႃႈ တႆးၼႆႉ သင်ဝႃႈလႆႈႁဵတ်းဝဵင်းပဵၼ်တူဝ်တႅၵ်ႈတူဝ်ယၢင်ႇမၼ်းၶႃႈလူး မၢၼ်ႈၼႆႉ ဢမ်ႇလႆႈၵဝ်း လႆႈဢုပ်ႉပိူင်ႇႁဝ်းၼႆႉ မၢၼ်ႈၼႆႉ တေဢမ်ႇလႆႈသုၵ်ႉယုင်ႈ ၽႂ်တေဢမ်ႇလႆႈသုၵ်ႉယုင်ႈ။ ဢဝ်တႆးဢုပ်ႉပိူင်ႇလီလီၶႃႈလူး ႁႂ်ႈမၼ်းၶိုၼ်ႈယႂ်ႇ။ ဝၼ်းမိူဝ်ႈၼႆႉ ဢမ်ႇမီးၶႃႈၼႃႇ။ ဢၼ်မီးၵေႃႈ တေလႆႈမီးမိူင်းလႃးၼၼ်ႉၶႃႈလႄႈ။ မိူင်းလႃးတႄႉ ႁဵတ်းႁိုဝ် မၼ်းႁဵတ်းႁႂ်ႈမၼ်းၶိုၼ်ႈယႂ်ႇလႆႈလႃႇ။ ၼႂ်းမိူင်းလႃးတႄႉ မၼ်းဢဝ်သိုၵ်းၵူႈၸၢဝ်းၶိူဝ်းယူႇဝႆႉၼေႃႈ။ ယဝ်ႉၵေႃႈ တၢင်းၼိုင်ႈၵေႃႈ မၼ်းၵေႃႈ မၢၼ်ႈၼႆႉယူႇဝႆႉ၊ တၢင်းၼိုင်ႈ ႁဵတ်းၵေႃႉဝႃႉယူႇဝႆႉ။ သိုၵ်းမိူင်းလႃးတႄႉ မၼ်းၵေႃႈတိုၵ်ႉယူႇၵႂႃႇလႆႈၼေႃႈ။ ဢၼ်ၼၼ်ႉ တေႁဵတ်းႁႂ်ႈတီႈမၼ်းၶိုၼ်ႈယႂ်ႇလႆႈ။ မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ၶူဝ်းလၢႆး ဢႃႇယုယႂ်ႇလိူဝ်ပိူၼ်ႈ ဢႃႇယုဢသၢၵ်ႈ သိုၵ်းၶဝ် ၵူၼ်းလူင်ၶဝ် ဝႃႈၼၼ်ႉ လႆႈမၢႆထိုင်သိုၵ်းႁၢၼ်ၶႃႈၼႃႇ။ မီးတီႈလႂ်လႃႇ။ ပႆႇဝႃႈသင်ၼႆ RCSS ႁူင်မိူင်းတင်းသဵင်ႈဢၼ်ၼႆႉၵေႃႈ ယင်းပႆႇလႆႈၶႃႈၼႃႇ ဝၼ်းမိူဝ်ႈၼႆႉၼႃႇ။ SSPP ၵေးသီးတင်းမူတ်းဢၼ်ၼႆႉ ပႆႇလႆႈၶႃႈၼႃႇ ဝၼ်းမိူဝ်ႈၼႆႉၼႃႇ။ တေႃႈတေလႆႈဝၢၼ်ႈႁႆး လွႆတႆးလႅင်း ဢၼ်ၼၼ်ႉတႄႉ ဢမ်ႇပႃးမၢၼ်ႈၼႂ်းတူဝ်ၼႆႉၼႃႇ။ ၼႂ်းဝၢၼ်ႈႁႆးတႄႉ မၢင်ၽဝ်ႇပလႃးပႃးၵေႃႈ ဢမ်ႇႁူႉၵေႃႈၼႃႇ။ ၼၼ်ႉတႄႉ ဢမ်ႇတိုၼ်းဝႃႈမီးၼၼ်ႉၼႃႇ။ ၼမ်ႉသၢင်ႇ ၸွင်ႇမီးမၢၼ်ႈၶႃႈ တီႈသိုၵ်းလွႆၵုမ်းၵမ် မီးသေတူဝ်ၶႃႈ သိုၵ်းမၢၼ်ႈ။ မီးၵူၼ်းႁိူၼ်းတႄႉမီးၶႃႈ ၵူၼ်းမိူင်းတႄႉမီးၶႃႈ သိုၵ်းမၢၼ်ႈတႄႉမီးဢေႃႈၶႃႈ။ ပၢႆးတႄႉၸႂ်ဢမ်ႇလီသေ ပီႈတႄႉၸႂ်ဢမ်ႇလီသေလႄႈၼႆႉၶႃႈ။ ဢၼ်ၼႆႉ ႁဝ်းၶႃႈငိၼ်းသေလၢႆၶႃႈ ၽႅၼ်ႇလိၼ်ႁႆႈၼႃးႁဝ်းၼေႃႈ။ ဝၼ်းမိူဝ်းၼႃႈမႃးၼႆႉ ၵူၼ်းႁဝ်းၵေႃႈ ပိူၼ်ႈတေလႆႈယဵၼ်းၵႂႃႇပဵၼ်ၵူၼ်းပိူၼ်ႈထႅင်ႈဢႃႈၼႃႇ။ ပိူၼ်ႈဢဝ်ႁဝ်းတႄႇၼႃႈႁေႃတေႃႇႁိူၼ်းၵၼ် ဢဝ်လုၵ်ႈလၢၼ်ႁဝ်းတႄႇၼႃႈႁေႃတေႃႇႁိူၼ်းၵၼ် ၵိူတ်ႇလုၵ်ႈမႃး ပေႃးပဵၼ်တႆး ပိူၼ်ႈတေထၢင်ႇလဵၵ်ႉ ပေႃးပဵၼ်ပိူၼ်ႈ ပိူၼ်ႈသမ်ႉၸွမ်းယုၵ်ႉယွင်ႈ။ ၵမ်းၼႆႉ တႆးၵေႃႈ လုၵ်ႈလၢၼ်တႆးႁဝ်း ဢၼ်ၵႂႃႇၵိူတ်ႇၼႂ်းပိူၼ်ႈ ဢၼ်မႄႈပဵၼ်တႆး ပေႃႈပဵၼ်တၢင်ႇၶိူဝ်းပႅတ်ႈၼၼ်ႉ မၼ်းၵေႃႈ ၵႂႃႇတေၵႂႃႇလၢတ်ႈၸွမ်းၵႂၢမ်းပိူၼ်ႈၼႆ ၼုင်ႈၶူဝ်းပိူၼ်ႈၵႂႃႇႁေ ႁိူၼ်းယေးမၼ်းၵေႃႈ ယူႇၼႂ်းပိူၼ်ႈႁေ ႁဝ်းသုမ်းၶႃႈလႃႇ ၼႃႇ ႁဝ်းသုမ်းၶႃႈ။ မိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈလူး တႆးၶႃႈ ၸူဝ်ႈၸႃႇလၢႆးၶႃႈၼႆႉ ႁဝ်းဝႃႈၼႆၵၼ်ၼႃႇ ၼႃႇ ပေႃးသၢႆဝၢၼ်ႈၼွၵ်ႈၼႃးပၢင်ၼႆႉ ဢွၼ်ၵၼ်တႅင်ႇတႄႇၼႃႈႁေႃတေႃႇႁိူၼ်းၸွမ်း တပ်ႉသိုၵ်း UWSA ၶဝ်တင်းၼမ်တင်းလၢႆဢေႃႈၶႃႈ မိူဝ်ႈလဵဝ် UWSA ၶဝ်သမ်ႉ ငိုၼ်းၶဝ်ၼမ်ၼႃႇႁိုဝ်။ ငိုၼ်းၶဝ်ၼမ်ၼၼ်ႉၵေႃႈ ၶဝ်ဢမ်ႇၸႂ်ႈတီႈလႂ်ၵေႃႈ ဢဝ်ၼႂ်းလိၼ် လႅၼ်လိၼ်တႆးၼႆႉလႄႈ ၶုတ်းၶူဝ်းၶွင်တႂ်ႈလိၼ် တီႈမိူင်းၵိုင်၊ ၶုတ်းၶူဝ်းၶွင်တႂ်ႈလိၼ် တီႈၵေးသီး၊ တတ်းပႃႇမႆႉမိူင်းၵိုင် ၵေးသီး မိူင်းၼွင်လၢႆးၶႃႈ ဢဝ်ၸိူင်ႉၼႆၵေႃႈ ၵဝ်လႆႈငိုၼ်းမႃး သမ်ႉၶိုၼ်းမႃးသိုဝ်ႉဢဝ် သိုဝ်ႉၵေႃႈဝႃႈ ႁဝ်းဝႃႈထၢမ်ဢဝ် ႁဝ်းဝႃႈၼေႃႈ မႃးထၢမ်ဢဝ် ပေႃႈမႄႈဢမ်ႇၶႂ်ႈပၼ်ၵေႃႈ ၵႃႈၼႆႉမႅင်ႇဢႃႈ ၸႂ်ႈႁႃႉ။ ပေႃးမႂ်းဢဝ်တႆး ယူႇယၢပ်ႇၵိၼ်ယၢပ်ႇဢဝ်မႂ်းၼႃႇ၊ ပေႃးမႂ်းဢဝ်တႆး ပဵၼ်ၶီႈယႃႈၶီႈၽိၼ်ႇဢဝ်မႂ်း၊ ပေႃးမႂ်းဢဝ်တႆးလႆႈၵေႃႈ ယူႇဝၢၼ်ႈပိူၼ်ႈမိူင်းပိူၼ်ႈဢဝ်မႂ်း၊ မႂ်းဢဝ်ၼႆႉ မႂ်းပဵၼ်ၸဝ်ႈပဵၼ်ၶုၼ်ဢိူဝ်ႈ၊ ပိူၼ်ႈမီးလုၵ်ႈၼွင်ႉ ပိူၼ်ႈမီးတပႄး၊ မၢင်ပွၵ်ႈသိူဝ်ၶူဝ်းမႂ်း ဢမ်ႇလႆႈသၵ်ႉၵွၼ်ႇဢိူဝ်ႈ၊ ပိူၼ်ႈဢဝ်ငိုၼ်းမႃးထၢမ်ဢဝ်ၼႆႉ မႂ်းတေႁိုဝ်လႃႇ မႂ်းဢီႈၼၢင်း မႂ်းၵေႃႈလႆႈဢဝ်ဢႃႈ။ ၵမ်းၼႆႉ ၶႂ်ႈၶီႇလူတ်ႉၶီႇၵႃးၸိူင်ႉပိူၼ်ႈ၊ ၶႂ်ႈယူႇၵတ်းၵတ်းယဵၼ်ယဵၼ်ၸိူင်ႉပိူၼ်ႈ၊ ၶႂ်ႈဝႆႉသၢႆငိုၼ်းသၢႆၶမ်းၸိူင်ႉပိူၼ်ႈၼႆႉ ပိူၼ်ႈဢဝ်ငိုၼ်းဢဝ်တၢင်ႇၽိူၼ်ႈတၢင်ႇပႃႉဢဝ်မႃး ပိူၼ်ႈၸႂ်ၵူင်သဵင်ႈလူး။ ပိူၼ်ႈႁဵတ်းဝၢၼ်ႈၼမ်ႉထိုင်လႆႈမႃးၶိုၼ်းဢဝ်ၼႃႇ ဢၼ်ၶဝ်သဵင်ႈ။ ၵူၺ်းၵႃႈ ပိူၼ်ႈလႆႈမေးဢၼ်ႁၢင်ႈလီလီၼႃႇ၊ လႆႈမေးဢၼ်ႁၢင်ႈလီလီ လႆႈလုၵ်ႈဢႆႈသွင်သၢမ်ၵေႃႉၼႃႇ သၢမ်သီႇၵေႃႉဝႃႈၼႃႇ ပိူၼ်ႈဝႆႉလုၵ်ႈၼႃႇ ၼႃႇ ပိူၼ်ႈဝႆႉလုၵ်ႈၼမ်ၼႃႇ။ ယွၼ်ႉဝႃႈ ပိူၼ်ႈႁႂ်ႈၶိူဝ်းပိူၼ်ႈယႂ်ႇမႃးၼႃႇ။ ပေႃးဝႃႈ မႂ်းလၢတ်ႈၵႂၢမ်းၵဝ်လႆႈ မႂ်းသွၼ်လီၶဝ်လႆႈ ဝၼ်းမိူဝ်းၼႃႈ ငိုၼ်းမႂ်းၼႆႉ ၵဝ်တေပၼ်မႂ်းထႅင်ႈဢႃႈ။ မႂ်းယူႇႁိူၼ်းၼႆႉ ပႂ်ႉတဵင်ႈလဵင်ႉလုၵ်ႈမႂ်းၵႃႈလႃႈ ၼႃႇ။ ပိူၼ်ႈဢဝ်ပူႇလူင်ဢဝ်ၶဝ်လူး ၼႃႇ၊ ပိူၼ်ႈဢဝ်ၵူၼ်းမီးလုၵ်ႈၼွင်ႉတပႄး မီးငိုၼ်းၼႆႉ ပိူၼ်ႈမႃးထၢမ်တီႈပေႃႈမႄႈမၼ်းၼႃႇ၊ ပေႃႈမႄႈၵေႃႈဢမ်ႇၸႂ်ႈႁိုဝ် တေဝႄႈၵေႃႈဢမ်ႇလႆႈၵမ်းၼႆႉ ၼႃႇ၊ ၶဝ်ဢဝ်ပၼ်ငိုၼ်းပိူၼ်ႈဢဝ်ၵေႃႈ ၵႃႈလႆႈဢဝ်လုၵ်ႈဢၢပ်ႈပၼ်ပိူၼ်ႈဢဝ်ၵမ်းၼႆႉ။ ဢၼ်ၼႆႉ ၵိူတ်ႇၶိုၼ်ႈၼမ်ၼႃႇယဝ်ႉၶႃႈ ၼႃႇ၊ ဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼႆႉ ပဵၼ်ယွၼ်ႉၽႂ်တေဢမ်ႇႁူႉ သႅၼ်ဝီတႄႉ ၸႂ်ႉငိုၼ်းၶႄႇ ၸႂ်ႉလိၵ်ႈၶႄႇယဝ်ႉၼႆ။ ပဵၼ်ယွၼ်ႉပိူဝ်ႈတႆးႁဝ်းၼႆႉၵေႃႈၶႃႈလႄႈ မၼ်းတေယွၼ်ႉပိူဝ်ႈၶႂ်ႈၼေႃႈ၊ ယွၼ်ႉပိူဝ်ႈၵူၼ်းဢၼ်ႁူဝ်သိုၵ်းတႆးႁဝ်းၼႆႉ ႁၼ်သုၼ်ႇတူဝ်ၼႆႉၼေႃႈ၊ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ၶုတ်းၶမ်း ၶုတ်းထၢၼ်ႇႁိၼ် တတ်းပႃႇမႆႉ မိူဝ်ႈမၼ်းတိုၵ်ႉယူႇလႆႈၼၼ်ႉ ႁဵတ်းၼၼ်ၼႆၵေႃႈ ၵမ်းၵဵပ်းၶွၼ်ႇႁူဝ်တႃႁၢင်တၢင်းၼႆႉ ၵဵပ်းၶွၼ်ႇဝၢၼ်ႈတႂ်ႈဝၢၼ်ႈၼိူဝ်ႁေ မိူဝ်ႈတိုၵ်ႉမီးၶၢဝ်းယၢမ်းႁဵတ်းၼၼ်ၵူၺ်း။ ၵမ်းဝႃႈ ၵႃႉဝူဝ်းၶၢႆၵႂၢႆး ၵဵပ်းၶွၼ်ႇဝူဝ်းမႄႈၵႂၢႆးပေႃႈၼႆႉ ယူႇၵႂႃႇဝၼ်းဝၼ်းၼႆႉ ဢမ်ႇႁၢင်ႈႁႅၼ်းသင်။ တေႃႈတေမီးၵွင်ႈပၼ်လုၵ်ႈၼွင်ႉတပႄးၶဝ်ၵေႃႈ လဝ်ႈလဝ်ႈမၢၵ်ႇဢၼ်ၼႆႉၵေႃႈ ပၢၵ်ႇပၢၵ်ႇပၢႆ ၸပ်းဢႅဝ်ၸပ်းထူင်ဝႆႉ မွၵ်ႈၼၼ်ႉၼႆႉ ႁဵတ်းႁၢင်ႈႁႅၼ်းဝႆႉၸိူင်ႉၼၼ်။ ၵမ်းၼႆႉ ပေႃးႁႅင်းသိုၵ်းၵၼ်မႃး ႁူဝ်ႁဵင်မႃး သီႇႁဵင်မႃး လၢႆလၢႆတၢင်းဢဝ်ၼႆႉ ပၢႆႈ ၼႃႇ ပွႆႇၵူၼ်းၼၼ်ႉ ၵူၼ်းမိူင်းၸဝ်ႈၵဝ်ႇ ႁပ်ႉသတၵ်ႉၵမ်ႇၵေႃႈလဵဝ် ႁပ်ႉၵၢမ်ႇတၢင်းၽိတ်း ႁပ်ႉၶၢမ်ႇဢဝ်ၵေႃႈလဵဝ် ၵမ်းၼႆႉ ၵူၼ်းၼၼ်ႉ ၵူၼ်းမိူင်းၸဝ်ႈၵဝ်ႇၼၼ်ႉ ၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ မိူဝ်ႈလဵဝ်ၼႆႉ ပိူၼ်ႈဢူမ်ဢိုၼ်တႆးမႃးၵူႈတၢင်းၼေႃႈ၊ ၽႅၼ်ႇလိၼ်ႁဝ်း ဢဝ်လုၵ်ႈလၢင်းၼၢင်းမေးႁဝ်း ပိူၼ်ႈဢဝ်ၵႂႃႇၼေႃႈ။ မၢင်ၵေႃႉၼႆႉ ပၢႆမီးၽူဝ် ပိူၼ်ႈႁၢင်ႈလီပိူၼ်ႈၵျိူၵ်ႈမႃး ပႅတ်ႈၽူဝ်မိူဝ်းလႄႈ ပိူၼ်ႈပၢႆႈဝႃႈထႅင်ႈ ၼႃႇ။ ဢၼ်ၼႆႉ ပိူၼ်ႈသၢင်ႈၵိၼ်တႆး ယွၼ်ႉပိူဝ်ႈသင် ယွၼ်ႉပိူဝ်ႈတႆးၵၼ် ဢမ်ႇႁၼ်ၵႃႈၶၼ်တႆးၼၼ်ႉၼႃႇ။ ဢၼ်ၼၼ်ႉတႄႉၶႃႈ သုမ်းမႃးတႄႉတႄႉဝႃႈၼႃႇ။ ပွတ်းမိူင်းၵိုင် ပွတ်းလၢႆးၶႃႈ ပွတ်းမိူင်းၼွင် ပွတ်းၵေးသီး မီးၼမ်ၼႃႇယဝ်ႉဢႃႇ ၼႃႇ။ ၼၢင်းသၢၼ်ႁၢင်ႈလီႁၢင်ႈလဝ်ႈ လုၵ်ႈမေးတႆးႁဝ်းၼၼ်ႉလႄႈ ပေႃးဢမ်ႇၶႂ်ႈဢဝ် ပီမႃႇၼႃႈၵမ်ႇလမ်သႃႇၶဝ်ၵေႃႈ ၵႃႈလႆႈႁဵတ်းႁိုဝ် ထဝ်ႈလွမ်ႉတွမ်ဢွမ်ႈ ယူႇၵျွင်းၼၢႆးၶၢဝ် ၼႃႇ ၵႂႃႇတီႈမိူဝ်ႈဢႃႇယု 9 ၶူပ်ႇ 10 ၶူပ်ႇ ယူႇၵျွင်းၼၢႆးၶၢဝ် လႆႈၸွမ်းလဵင်ႉၶဝ်ႈထႅင်ႈၵမ်းၼႆႉႁဝ်း။ ႁဝ်းၼႆႉ ႁဝ်းတႆးႁဝ်းၼႆႉ လႆႈလၢႆလၢႆၵေႃႈသုမ်း ၼႃႇ။ ၸင်ႇဝႃႈ တေႁဵတ်းႁိုဝ် ဢၼ်ၼၼ်ႉတေ ဢၼ်သုမ်းဢဝ် တေဢမ်ႇသုမ်းထႅင်ႈ၊ ဢၼ်သုမ်းယဝ်ႉၼၼ်ႉ တေလႆႈမႃးၶိုၼ်း တေႁဵတ်းႁိုဝ်ၼႆၼႆႉ။ ဢၼ်ၼႆႉ ၵူၼ်းလူင်တႆးၼႆႉ လူဝ်ႇဢွၵ်းဢေႃ လူဝ်ႇမီးဢႃႈ ၼႃႇ။ ယႃႇပေၼင်ႈႁႂ်ႈၼွၼ်းလိုၵ်ႉလုၵ်ႉလၢႆ ပေႃးလုၵ်ႉမႃးၵေႃႈ ၵွၵ်းသုၵ်ႈၼၢၼ်ႇပိူၼ်ႈတမ်းပၼ်ၼႆ ၶဝ်ႈၽၵ်းႁၢင်ႈႁႅၼ်းဝႆႉပၼ်ၼႆ လူဝ်ႇၵိၼ် ၵိၼ်ယဝ်ႉၵေႃႈ ဢဝ်သိုၵ်းႁၢၼ်ႁဝ်း ၼၢင်းႁၢၼ်ႁဝ်းၵႂႃႇလၢင်ႉဝၢၼ်ႇၶၢၼ်ႇၽၵ်းပၼ်ၼႆ ဢဝ်တႆးႁဝ်းၼႆႉၵႂႃႇပဵၼ်ၶႃႈလိပ်းၸႂ်ႉၼႂ်းႁိူၼ်းၶဝ်ၼႆႉ မီးၼမ်ဝႃႈၼမ်။ ၸဝ်ႈသိုၵ်းၼိုင်ႈၵေႃႉၼႆႉ ၵူၼ်းၸႂ်ႉၼႂ်းႁိူၼ်းၼႆႉ သၢမ်သီႇႁႃႈၵေႃႉ တေႃႇၼိုင်ႈႁိူၼ်းၼႃႇ။ ၸိုဝ်ႈၸဝ်ႈဝၼ်းတူၺ်းၶႃႈ ပၼ်ငိုၼ်းလိူၼ်သင်ၶႃႈ မီးၶဝ်ႈၵိၼ်ဢဝ်မၼ်းၵူၺ်း ၶဝ်ႈၵိၼ်ၵေႃႈ ဢမ်ႇၸႂ်ႈၶဝ်ႈၼႂ်းႁိူၼ်းမၼ်း မိူဝ်းၵဵပ်းၶွၼ်ႇၵူၼ်းၼၼ်ႉၵူၼ်းမိူင်းမႃး မႃးပၼ်ၵူၺ်း။ တၼတ်ႉၵ တယၵ်ႉတလႅတ်ႉ တေႃႇမၵၢင်ႇယႃႉပုၼ်ႉ မၢင်တီႈၵေႃႈ လႅပ်ႈပဵၼ်ၼႃႇၼေႃႈ တႄႉၶႃႈ။ ဝႃႈၵူၼ်းလူင်တႆးၼႆႉ မၼ်းဢဝ်သိုၵ်းတႆးၼႆႉ မႃးပႂ်ႉသူၼ်ယႃႈ၊ ဢဝ်သိုၵ်းတႆးၼႆႉ မႃးပႂ်ႉၵူၼ်းႁူင်းၵူၼ်းၶၢႆယႃႈ၊ ဢဝ်သိုၵ်းတႆးၼႆႉ မႃးပႂ်ႉႁူမ်ႇလူမ်ႈ ၵူၼ်းမႃးတတ်းပႃႇမႆႉႁဝ်းပႅတ်ႈဢႃႉ ၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႃႇ တႄႉ ၵူၼ်းလူင်တႆးၼေႃႈ ၼႂ်းဝၢၼ်ႈႁႆးၼႆႉ ပေႃးတၢင်းတိုၵ်ႉ ဢဝ်ၵျေႃႇလႃႉ ဢဝ်သႅင်ဝႃႉ ဢဝ်သႅင်ၾႃႉ ဢဝ်ၸွမ်မိူင်းၶဝ် ၸိူဝ်းၼႆႉ ႁဵတ်းႁူဝ်တီႈတႄႉ သိုၵ်းဝၢၼ်ႈႁႆးၼႆႉ မီးၸိုဝ်ႈယဝ်ႉဢႃႉ ၼႃႇ မီးၸိုဝ်ႈယဝ်ႉ မီးသိုၵ်းတႄႉ မီးၼမ်ဢႃႉ ယွၼ်ႉဝႃႈ မၼ်းမီးၵွႆမႃးၵဵပ်းၵႂႃႇတီႈၶဝ်လႄႈ ၼႃႇ ၵွႆးၵႃႈ ၵဵပ်းၵႂႃႇၵေႃႉၵေႃႈ ယွမ်းၵေႃႉဢႃႉ ၸိူဝ်းၸၢတ်ႈႁဝ်း ၵႂႃႇႁဵတ်းသိုၵ်းဢွၼ်ၼမ်ၼမ်ၵေႃႈ ႁူမ်ႇလူမ်ႈပၼ်ၵူၼ်းၵႃႉယႃႈ ႁူမ်ႇလူမ်ႈပၼ်ၵႅပ်းၽႅၼ်ႉ ႁူမ်ႇလူမ်ႈပၼ်ၵူၼ်းမႃးတတ်းမႆႉၶၢႆတွၵ်ႇ ႁူမ်ႇလူမ်ႈပၼ်ၵူၼ်းမႃးၶုတ်းတႂ်ႈလိၼ် ၼိူဝ်လိၼ်ၼႂ်းၼမ်ႉ လိူဝ်ၼၼ်ႉၵႃႈပၢႆ ဢဝ်ၵူၼ်းၼၼ်ႉၵႂႃႇၸွႆႈၶုတ်းၸွမ်းထႅင်ႈ ၸေႃႉတေႃႉသူင်ႇဢွၵ်ႇ ႁဝ်းသုမ်းဢႃႉ ဝၢၼ်ႈႁဝ်း မိူင်းႁဝ်း ၸိူဝ်ႉႁဝ်း ၶိူဝ်းႁဝ်း ၼႃႇ။ ၵမ်းလိုၼ်းမႃး လႆႈပၢႆႈၵႂႃႇ ပိုင်ႈဢိင်ၵူၼ်းမိူင်းထႅင်ႈဢေႃႈ။ ၵူၼ်းမိူင်းဝၢၼ်ႈတီႈလႂ်ၵိုၼ်းဢေႃႈ ၼမ်ႉတီႈလႂ်ၶႅမ်ႉဢေႃႈ ႁၢင်ႈႁႅၼ်းသိုၵ်းၶဝ် ဢဝ်လုၵ်ႈလၢၼ်ၼၢင်းမေးၶဝ်ၵႂႃႇဝႆႉဢေႃႈ ၵႂႃႇပၵ်းသဝ်ႁိူၼ်းၼႂ်းဝၢၼ်ႈၵူၼ်းမိူင်းဢေႃႈ။ ဢၼ်ၼႆႉၵေႃႈ ဢၵျၢင်ႉယွၵ်ႇ ၼႃႇ ဢၼ်ၸိူဝ်းၼႆႉ ဢမ်ႇၸႂ်ႈလွၵ်းလၢႆးတႃႇတေဢွင်ႇပေႉၽူႈၶဵၼ်။ တႄႉတႄႉမႃးၼႆႉ ဝၢၼ်ႈတီႈလႂ်ၵူၼ်းပႆႇမီးယူႇ ၼႃႇ တီႈလႂ်သိုၵ်းၶဝ်ပႆႇမီးလႆႈ ႁဝ်းလူဝ်ႇထူဝ်းယၢင်ႈသိုၵ်းႁဝ်းၵႂႃႇတၢင်းပုၼ်ႉ၊ လူဝ်ႇဢဝ်ၶိူဝ်းႁဝ်းၼႆႉ ၽႄႈၵႂႃႇလႆႈတၢင်းပုၼ်ႉ။ ၶဝ်ဢမ်ႇမေႃၽိတ်းတႆးၸိူဝ်းၼႆႉၼႃႇ။ ပိူၼ်ႈမႃးၵဵပ်းၵိၼ်ၶွၼ်ႇႁဝ်း ပိူၼ်ႈမႃးဢဝ်လုၵ်ႈဢွၼ်ႇႁဝ်း ၵႂႃႇႁဵတ်းသိုၵ်း ႁႂ်ႈၸႂ်ႉၵိၼ်ဢဝ်ၼၢင်းၸၢၼ်း ဢမ်ႇမေႃၽိတ်းတႆး။ ၶဝ်ၽိတ်းၸႂ်ဝႃႈ ၽိတ်းၸႂ်ၸၢႆးၸွမ်ၶဝ် မႃးလၢတ်ႈၼႂ်းဢွၼ်ႇလၢႆးၼႆဝႃႈ မိူဝ်ႈၼႆႉ ၵူႈဝၼ်းၼႆႉၼႃႇ။ ၸၢႆးၸွမ်ၼႆႉ ပဵၼ်ၵူၼ်းယႃႉတပ်ႉသိုၵ်းဢိူဝ်ႈ ၼႆဝႃႈ ၶဝ်ဝႃႈၼႃႇ။ ဢၼ်မၢၼ်ႈႁၢႆဝၢၼ်ႈၶဝ် ပေႃးဢမ်ႇလႆႈလူင်းလွႆပေႃးၼႃႇ ႁိူၼ်းဝၢၼ်ႈလီဝဵင်းလီ ဝၢၼ်ႈၵိုၼ်းၵူၼ်းၵိုၼ်းၶွင်ၶဝ် ပေႃးဢမ်ႇလႆႈယူႇလႆႈသႂ်ႇပေႃး ၶဝ်ဢမ်ႇမေႃၽိတ်းၸႂ်။ သမ်ႉမေႃၽိတ်းၸႂ်ဝႃႈ ၸၢႆးၸွမ်မႃးလၢတ်ႈလွင်ႈတႄႉၶႃႈ မိူဝ်ႈၼႆႉၼႃႇ ၵူႈဝၼ်းၼႃႇ။ ၵူၼ်းလူင်တႆးၼႆႉ ၵၼ်တင်းၸၢႆးၸွမ်ၶႃႈ ဝၼ်းမိူဝ်ႈၼႆႉ သိုပ်ႇၸဝ်ႈဝူၼ်ႉတူၺ်းၶႃႈလႄႈ။ ဢၼ်ၼႆႉတႄႉ ႁဝ်းၶႃႈ ဢမ်ႇၸၢင်ႈႁၢမ်ႈၵၼ်လႆႈၶႃႈလူးၼေႃႈ။ ႁဝ်းဝႃႈမႃးတူၺ်း လွင်ႈတီႈမၼ်းၵိူတ်ႇၶိုၼ်ႈၼႆႉ ၵူႈၵေႃႉၵေႃႉ ၶႃႈယုမ်ႇယမ်ဝႃႈ ၸိူဝ်းဢၼ်ယူႇမိူင်းထႆးၵေႃႈလီ ယူႇမိူင်းၶႄႇၵေႃႈလီ ၸိူဝ်းယူႇဝႆႉၼႂ်းမိူင်းတႆးၵေႃႈလီ ဢၼ်ယူႇဝၢၼ်ႈၼွၵ်ႈၼႆႉ မၼ်းတိုၼ်းၼမ်လိူဝ်ယူႇၼႂ်းဝဵင်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၵူၼ်းဝၢၼ်ႈၼွၵ်ႈလႆႈႁူႉလီၶႃႈ ပၼ်ႁႃၸႂ်ၵိူတ်ႇၶိုၼ်ႈၸိူင်ႉၼႆၼႆႉ။ ဢၼ်ၵႂႃႇႁဵတ်းသိုၵ်းၵေႃႈ ၸိူင်ႉၼႆၵေႃႈ ပဵၼ်ဝၢၼ်ႈၼွၵ်ႈဢႃႈ၊ ဢၼ်ၵႂႃႇၵႅတ်ႇၶႄသႃႇသၼႃႇဝႃႈ ၸိူင်ႉၼႆၵေႃႈ ပဵၼ်ဝၢၼ်ႈၼွၵ်ႈၵမ်ႈၼမ်ဢႃႈၼႃႇ။ ၵႂႃႇထၢမ်လႆႈၸဝ်ႈသြႃႇပႃးလႂ်ၵေႃႈ မၼ်းဝၢၼ်ႈၸႃႇတိၵိူတ်ႇမၼ်း ဝၢၼ်ႈၼွၵ်ႈၵမ်ႈၼမ်ဢႃႈၼႃႇ။ ၵႂႃႇထၢမ်လႆႈမႄႈၶၢဝ် မႄႈၶၢဝ်ၵေႃႈလႆႈၵေႃႈယဝ်ႉ ဢၼ်ပဵၼ်ႁူဝ်ၼႃႈၼၢႆးၶၢဝ်ၼၼ်ႉၶႃႈၼႃႇ။ ၵႂႃႇထၢမ်လႆႈၵေႃႈ မၼ်းလုၵ်ႉဝၢၼ်ႈၼွၵ်ႈမႃးတႄႉတႄႉ ယူႇၼႂ်းဝဵင်း ပေႃးမီးဢၼ်ဝႃႈ ပိူၼ်ႈယူႇၼႂ်းဝဵင်း ပိူၼ်ႈမီးပိင်ႇၺႃႇ ပိူၼ်ႈမီးၵၢၼ်ၵႃႉၵၢၼ်ၶၢႆ ပိူၼ်ႈမေႃၵႃႉမေႃၶၢႆၵေႃႈ ပိူၼ်ႈယူႇၵႃႈလႆႈ။ ဝၢၼ်ႈၼွၵ်ႈၼႃးပၢင်ႇႁဝ်းၼႆႉ ၵမ်းဝႃႈပိူၼ်ႈၵဵပ်းသိုၵ်းဝႃႈ ၵမ်းဝႃႈပိူၼ်ႈၵဵပ်းၶွၼ်ႇဝႃႈ ၵမ်းဝႃႈပိူၼ်ႈဢဝ်ယႃႈမႃးပွႆႇဝႃႈ ၼႆၼႆႉ ယႃႈမႃႉၵေႃႈယမ် ယႃႈမႃႉၵေႃႈၼမ် ယႃႈလမ်ၵေႃႈလိူင် ပၢင်တေႃႇပၢင်လွင်းမီးထႅင်ႈၼႆ ဢွၼ်ၵၼ်ပၢႆႈ။ ဢၼ်တၢင်ႇၶိုၼ်ႈမႃးပဵၼ်ၶိတ်ႇၶိတ်ႇၼႆႉ ပဵၼ်ၽႂ်မၼ်းၼႃႇ ၵမ်းၶႃႈတေပွၵ်ႈဝႆႉၵမ်းမၼ်းၼႃႇ။ တၢင်ႇၶိုၼ်ႈမႃး ဝႃႈလၢႆမူတ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၼႆႉ တႆးႁဝ်းဢွၼ်ၵၼ် ၶႆႈၸႂ်ဝူၼ်ႉတူၺ်းၶႃႈၼေႃႈ။ ဢၼ်ၶႃႈလၢတ်ႈၼႆႉ ၶႃႈလႃႈလီသႂ်ႇၵႂၢမ်းပၼ်ၼႃႇ ၶႃႈလႃႈလီႁတ်းသႄႉၼႄး သႄႉသွမ်းတေႃႇၽူႈၼမ်းႁဝ်းၶႃႈၼႆႉ ဢၼ်ၼႆႉပဵၼ်လွင်ႈတႄႉလွင်ႈတူႈၶႃႈၼႆႉၼႃႇ။ ဢၼ်ၼၼ်ႉႁူႉလႆႈ တေၽိတ်းၸႂ်ၶႃႈၼေႃႈ။ ၵူၺ်းၵႃႈ ပေႃးႁူႉလႆႈ ၶႃႈယုမ်ႇယမ်ဝႃႈ တေပွင်ႇၸႂ်ၶႃႈၼႃႇ တီႈၶႃႈလၢတ်ႈၼႆႉၼႃႇ။ တႄႉတႄႉမၼ်းတႄႉ ၶႃႈၶႂ်ႈတပ်ႉသိုၵ်းတႆးႁဝ်းၼႆႉ ပဵၼ်ပိုၵ်းၽႅၼ်ႇ ၼႄၽၢင်ႁၢင်ႈသိုၵ်းၼႆႉၵေႃႈ ပဵၼ်ဝၼ်းလဵဝ်ၵၼ် ပဵၼ်မုၵ်ႉၸုမ်းလဵဝ်ၵၼ် ပဵၼ်တပ်ႉသိုၵ်းလဵဝ်ၵၼ်ၼႃႇ။ ဢဵၼ်ႁႅင်းၵူၼ်းလၢႆႁဵင်ၵေႃႈယဝ်ႉ ႁႂ်ႈမၼ်းပဵၼ်တပ်ႉသိုၵ်းဢၼ်လဵဝ်ၵၼ်။ ပေႃးႁဵတ်းၸိူင်ႉၼၼ်တႄႉ ႁဝ်းတေလႆႈႁၼ်ၼႆဝႃႈ ဝၢၼ်ႈႁဝ်းၶိုၼ်ႈယႂ်ႇ မိူင်းႁဝ်းၶိုၼ်ႈယႂ်ႇ ႁဝ်းတေမီးတၢင်းမုင်ႈမွင်းဝႃႈ တပ်ႉသိုၵ်းႁဝ်းၼႆႉ ၵႅၼ်ႇၶႅင်မႃးဢိူဝ်ႈၼႆ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈဢဝ်လွင်ႈၼႆႉသေလႄႈ မႃးပိၼ်ႇပၢႆႇလႅၵ်ႈလၢႆႈပၢႆးဝူၼ်ႉတၢင်းႁၼ်ၵၼ်ၼႆႉ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ဢၼ်တႅမ်ႈတၢင်ႇမႃးပၼ်တၢင်းႁၼ်ထိုင်ၸိူင်ႉၼႆၼႆႉ ၶႃႈၵေႃႈယိၼ်းၸူမ်းၵူႈၵေႃႉၶႃႈၼေႃႈ။ ဢၼ်ပၢႆးဝူၼ်ႉမိူၼ်ၵၼ်ၸိူင်ႉၼႆၵေႃႈ ပေႃးဝႃႈႁၵ်ႉၸိူဝ်ႉၶိူဝ်းၼင်ႇၵၼ်တႄႉ ၶႃႈၵေႃႈယိၼ်းၸူမ်းၼေႃႈ ဢဝ်ၵုင်ႇမုၼ်ၵူႈၵေႃႉၶႃႈၼေႃႈ။ ပေႃးဝႃႈႁၵ်ႉၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်းၼႆတႄႉ ဢမ်ႇဝႃႈယူႇတီႈလႂ်ၵေႃႈယဝ်ႉၶႃႈၼႃႇ မၼ်းယူႇတီႈႁူဝ်ၸႂ်ႁဝ်း ယူႇတီႈပၢႆးဝူၼ်ႉႁဝ်း ယူႇတီႈလၢႆးႁဵတ်းသၢင်ႈႁဝ်း။ မၢင်ၵေႃႉၼႆႉ ယူႇၼႂ်းမိူင်းတႆး တႃႇသေဢမ်ႇဢွၵ်ႇမိူင်းတႆးပွၵ်ႈ ယႃႇထၢင်ႇဝႃႈမၼ်းႁၵ်ႉၸိူဝ်ႉၶိူဝ်းၶႃႈ။ မၢင်ၵေႃႉၼႆႉ ဢမ်ႇႁူႉဝႃႈၼႃႇ ၸိူဝ်ႉၶိူဝ်းမၼ်းပဵၼ်ၸိူင်ႉႁိုဝ် ယင်းဢမ်ႇပွင်ႇၸႂ်ၶႃႈၼႃႇ။ မၢင်ၵေႃႉၼႆႉ ႁၵ်ႉပေႃႈႁၵ်ႉမႄႈ ႁၵ်ႉပီႈႁၵ်ႉၼွင်ႉၵၼ်ၼႃႇ မၢင်ၵေႃႉၼႃႇ ႁဝ်းဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ဢၼ်ၼႆႉ ႁဝ်းၶႃႈမႃးလႅၵ်ႈလၢႆႈ ဢၼ်လီလႆႈဝူၼ်ႉမႄးၵေႃႈ ႁဝ်းထုၵ်ႇလီဝူၼ်ႉမႄး ဢၼ်လီထုၵ်ႇလီသႄႉၼႄးၵေႃႈ ထုၵ်ႇလီသႄႉၼႄးၼၼ်ႉၼေႃႈ။ တႆးႁဝ်းၼႆႉ ၵမ်ႈၼမ်ဝႃႈ ပေႃးဢမ်ႇႁဵတ်း ယႃႇပေလၢတ်ႈ ပေႃးလၢတ်ႈလၢတ်ႈ ဢမ်ႇႁဵတ်း ဢမ်ႇပွင်ႇသင် ဢၼ်ၸိူဝ်းၼႆႉၵေႃႈ မၼ်းပဵၼ်ပၢႆးဝူၼ်ႉ ဢၼ်ၵႅပ်ႈၵႅပ်ႈၼေႃႈ။ တႄႇဝႃႈ မၼ်းပဵၼ်ၵၢပ်ႈပၢၼ် ဢၼ်ႁဝ်းၶႃႈ တေလႆႈဝူၼ်ႉၵႂၢင်ႈႁၼ်ၵႆၼေႃႈ။ ဝၢၼ်ႈမိူင်းႁဝ်းပဵၼ်ၸိူင်ႉႁိုဝ် မိူဝ်ႈလဵဝ်ၼႆႉ မိူဝ်ႈၵူႈပွၵ်ႈတႄႉ ႁဝ်းလူဝ်ႇတေႃႇသူႈတေႃႇသိုၵ်းမၢၼ်ႈၼႆ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈယဝ်ႉၼႃႇ။ ဢၼ်တေႃႇသူႈတေႃႇသိုၵ်းမၢၼ်ႈၼႆႉ မၼ်းဢမ်ႇၶႂ်ႈၸၢင်ႈၵႂႃႇတေႃႇသူႈဢႃႈ။ တႃႇတေတေႃႇသူႈႁႂ်ႈၶိုၼ်း ယူႇၶိုၼ်းဝၢၼ်ႈႁဝ်းဝဵင်းႁဝ်း တီႈယူႇၵဝ်ႇႁဝ်းၼၼ်ႉၵေႃႈ ဢမ်ႇၶႂ်ႈၶၢၼ်ၸႂ်ၶႃႈၼႃႇ မိူဝ်ႈလဵဝ်ၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽူႈၼမ်းတႆးႁဝ်း ယႃႇပေပဵၼ်ၽူႈၼမ်း ဢၼ်ၶႂ်ႈယူႇႁိူၼ်းၶႅမ်ႉၶႅမ်ႉဢၼ်ၼႆႉ ဢဝ်လုၵ်ႈၼွင်ႉတပႄးပၢႆႈဢဝ် 24 ၸူဝ်ႈမူင်းၼၼ်ႉ ယႃႇပေၶႂ်ႈမီးၸိူင်ႉၼၼ်ၵူၺ်းၼေႃႈ။ ၵူႈဝၼ်းၼႆႉ ၶဝ်မီးႁိူၼ်းၼႆႉ သူၸဝ်ႈဝူၼ်ႉတူၺ်းလႄႈ ၵူၼ်းလူင်တႆးမီးႁိူၼ်းၼိုင်ႈလင်ၼႆႉ ၶဝ်တေဢဝ်သိုၵ်းၶဝ်ၼႆႉ ပႂ်ႉပၼ်ၶဝ်ၼႆႉ 24 ၸူဝ်ႈမူင်းၶႃႈၼႃႇ။ ၼိုင်ႈၵေႃႉၼႆႉ လၢႆၸူဝ်ႈမူင်းတေႃႇၼိုင်ႈၶမ်ႈ၊ ၼိုင်ႈၵေႃႉၼႆႉ လၢႆၸူဝ်ႈမူင်းတေႃႇၼိုင်ႈဝၼ်း၊ ပိၼ်ႇၵၼ်ပုတ်ႈၵၼ်ႁဵတ်းၼၼ်လႄႈ သမ်ႉယူႇၵႂႃႇလိုမ်းတူဝ်လိုမ်းႁၢင်ႈၼႆၵေႃႈ ၵမ်းၵႂႃႇၵိၼ်ၵျေႃႇတီႈ ၵႂႃႇၵိၼ်ၵျေႃႇတၢင်းၼႆၼႃႇ လိုမ်းဝူၼ်ႉတူၺ်းၸိူဝ်းၶဝ်မႃးပႂ်ႉယၢမ်းမႃးၵမ်းၼႆႉၼႃႇ။ ဢၼ်ၸိူဝ်းၼႆႉၵေႃႈ ထုၵ်ႇလီလႆႈ ၵူၼ်းလူင်ႁဝ်း ယႃႇပေထၢင်ႇဝႃႈ ၵူၼ်းမိူင်းဢမ်ႇႁူႉသင်ၼႃႇ၊ ယႃႇထၢင်ႇဝႃႈ ၵူၼ်းသိုၵ်းၶဝ်ဢမ်ႇႁတ်းလၢတ်ႈသင်ၸွမ်း။ တႄႉတႄႉ ၵူၼ်းသိုၵ်းၶဝ်ၵေႃႈ လူဝ်ႇလၵ်းလႅမ်မူတ်းလႄႈၼႃႇ။ ၶဝ်မႃးႁဵတ်းသိုၵ်းယိပ်းၵွင်ႈၵၢင်ႇၼႆႉ ၵဝ်တွၼ်ႈတႃႇမႃးပဵၼ်ၶႃႈၸႂ်ႉမိူဝ်းႁႃႉၼႆၼႆႉ မၼ်းလူဝ်ႇႁူႉတူဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ၶႂ်ႈၵူၼ်းမိူင်းတႆးႁဝ်း ပွင်ႇၸႂ်ဝႆးဝႆးၼေႃႈ။ ငဝ်းလၢႆးၵၢၼ်မိူင်းၼၼ်ႉ မၼ်းလႅၵ်ႈလၢႆႈယဝ်ႉၼႃႇ။ ၼင်ႇႁိုဝ်တေၶိုတ်းတၼ်းပိူၼ်ႈၼၼ်ႉ ႁဝ်းလူဝ်ႇလႅၵ်ႈလၢႆႈ ႁႂ်ႈၶိုတ်းတၼ်း ဢွၵ်းဢေႃႁဝ်း ပၢႆးဝူၼ်ႉႁဝ်းၼေႃႈ။ တႃႁဝ်းၵေႃႈ ႁႂ်ႈတူၺ်းႁႂ်ႈၵႆ၊ ဢွၵ်းဢေႃႁဝ်းၵေႃႈ ႁႂ်ႈဝူၼ်ႉႁႂ်ႈယၢဝ်းၼႆႉ တႃႇၶၢဝ်းတၢင်းၼႃႈ တႃႇလုၵ်ႈလၢၼ်ႁဝ်းၶႃႈၼႆႉၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈ။ မႂ်ႇသုင်ၵၼ်သေၵမ်းၶႃႈ မႂ်ႇသုင်။